မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2021 ၶႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးတူၺ်းငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းဢိတ်းၼိုင်ႈ ဝႃႈၸိူင်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇငၢဝ်းၶိုပ်ႈၼႃႈ လွင်ႈၵၢၼ်ငိုၼ်း ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ ယေးငိုၼ်းၵမ်ႇပေႃးၸႃႇ ဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ထုၵ်ႇပၼ်ငိုၼ်းၵူၼ်းမိူင်း တင်းမၢင် 50 ပျႃး လႆႈမႃးၶၢဝ်းတၢင်း 3 ထိုင် 4 ဝၼ်းယဝ်ႉၼႆဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉ ပဵၼ်မၢင် 50 ပျႃး မတ်ႉဝႆႉတႃႇ 5000 ပျႃး။ ၵူၼ်းမိူင်းၵႂႃႇထုၵ်ႇမႃး မိူဝ်ႈဝႃးၼႆႉၵူၺ်းၼႆၶႃႈၼေႃႈ ဝၼ်းထီႉ 18 ၶႃႈ။ ယေးငိုၼ်းၵမ်ႇပေႃးၸႃႇ တီႈဝဵင်းလူင် မိူၼ်ၸိူင်ႉၼင်ႇ ၼႂ်းဝဵင်းပၢင် ၼႂ်းဝဵင်းလူင်တႃႈၵုင်ႈၶႃႈၼေႃႈ တီႈၼႂ်းဝဵင်းလူင်တႃႈၵုင်ႈ ဝဵင်းလိူဝ်ႇၸိူဝ်းၼႆႉၼႆ မၢင်တီႈယင်းပၢႆတႅမ်ႈဝႆႉဝႃႈ ႁပ်ႉဢၼ်မႃးသႂ်ႇငိုၼ်းၵူၺ်း ဢမ်ႇထုၵ်ႇထွၼ်ပၼ်ငိုၼ်းယဝ်ႉ ဝႃႈၸိူင်ႉၼႆလူးၵွၼ်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၼႆႉၵေႃႈပဵၼ်ငဝ်းလၢႆးၵၢၼ်ငိုၼ်း ဢၼ်ပဵၼ်ယူႇၽွင်းယၢမ်း မိူဝ်ႈလဵဝ်ၼႆႉၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈတေလႆႈႁၼ်ဝႃႈ ပေႃးဝႃႈႁဝ်းၶႃႈၵႂႃႇထုၵ်ႇငိုၼ်း ၵႂႃႇထွၼ်ငိုၼ်းၼႆၸိုင် ႁဝ်းၶႃႈတေလႆႈမၢင်ယႂ်ႇမၼ်း ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉၼင်ႇဝႃႈ မၢင် 5000 မၢင် 1000 မၢင် 10000 ၸိူဝ်းၼႆႉ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ႁဝ်းလႆႈႁၼ်ငိုၼ်းယွႆႈ ႁႃႈၶၼ် ၼိုင်ႈၸွႆႉ ၸိူဝ်းၼႆႉ ဢွၵ်ႇမႃးယူႇတီႈယေးငိုၼ်း ႁႄႉထုၵ်ႇမႃးပၼ်ၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းတီႈဝဵင်းပၢင်လူင်ၵေႃႉၼိုင်ႈၶႃႈၼေႃႈ ၵေႃႈလၢတ်ႈၼႄဝႃႈ မိူဝ်ႈလဵဝ်ၼႆႉ တွၼ်ႈတႃႇတေၵႂႃႇဢဝ်ငိုၼ်း ၵႂႃႇထုၵ်ႇငိုၼ်းၼၼ်ႉၼႆၵေႃႈ ဢမ်ႇငၢႆႈငၢႆႈ ၵွပ်ႈပိူဝ်ႈဝႃႈ လႆႈၵႂႃႇပႂ်ႉဢဝ်ဝႂ်တူဝ်ၵိၼ်မၼ်း ဢဝ်ၶိဝ်းမၼ်းလႄႈ ၸိူဝ်းၼႆႉ လႆႈၵႂႃႇပႂ်ႉတင်းႁိုင်ၼႆဢေႃႈ။ ၽိူဝ်ႇဝႃႈထိုင်ၶိဝ်းႁဝ်းၵႂႃႇဢဝ်ငိုၼ်းယဝ်ႉၼႆ ၶဝ်ထုၵ်ႇပၼ်မႃးၼႆႉ တေမီးမၢင်ႁႃႈၶၼ်ဝႃႈ မၢင်ၸွႆႉဝႃႈ ၸိူဝ်းၼႆႉၶႃႈဢေႃႈ။ ၵွပ်ႈၼၼ်လႄႈ ၵူၼ်းမိူင်းၶဝ်ပိူၼ်ႈၵေႃႈတူၵ်းၸႂ်ၼၼ်ႉၶႃႈၼႃႇၼေႃႈ ႁဵတ်းသင်လႄႈမၼ်းပဵၼ်ၸိူင်ႉၼႆၼႆ လၢႆလၢႆၵေႃႉတႄႉၵေႃႈ ထတ်းသၢင်ႁၼ်ဝႃႈ ဢူဝ်ႈ တီႈယေးငိုၼ်းၼႆႉ ဢမ်ႇမီးငိုၼ်းယဝ်ႉယဝ်ႉ ငိုၼ်းဢမ်ႇၶႂ်ႈမီးယဝ်ႉႁိုဝ် ၵွပ်ႈၼၼ်လႄႈ ၸင်ႇဢဝ်ငိုၼ်းမၢင်ယွႆႈၼႆႉ မႃးပၼ်ၵူၼ်းမိူင်းၼႆ လၢႆလၢႆၵေႃႉတႄႉၵေႃႈ ထတ်းႁၼ်ၸိူင်ႉၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၶၢဝ်ႇသၢႆမွၵ်ႇႁွမ် လႆႈဢုပ်ႇၸွမ်းၵူၼ်းၵေႃႉၼိုင်ႈ တီႈဢၼ်ၶဝ်ႁူႉလွင်ႈၼႆႉလႄႈ လဵပ်ႈႁဵၼ်းၼၼ်ႉၼႃႇၼေႃႈ လဵပ်ႈႁဵၼ်းငဝ်းလၢႆးတီႈပဵၼ်ယူႇၼႆႉ ၶဝ်ၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ ဢိင်ၼိူဝ် တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈ ပဵၼ်ဝႆႉၸိူင်ႉၼင်ႇၼႆယူႇသေလႄႈ ၵူၼ်းမိူင်းၶႃႈၼေႃႈ လၢႆတီႈလၢႆတၢင်းၼႆႉ ပိူၼ်ႈၵေႃႈ ဢမ်ႇပေႃးမၼ်ႈၸႂ် ဢမ်ႇပေႃးမၼ်ႈၸႂ်ယုမ်ႇၸႂ် ၼိူဝ်ၼႂ်းပၢၼ် ၼိူဝ်ၼႂ်းယေးငိုၼ်းႁႄႉလႄႈ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းတင်းၼမ်တင်းလၢႆ ဢွၼ်ၵၼ်ၵႂႃႇပႂ်ႉဢဝ်ငိုၼ်း ၵႂႃႇပႂ်ႉထုၵ်ႇငိုၼ်းၶႃႈၼေႃႈ။ ဢမ်ႇဝႃႈတေပဵၼ်တီႈယေးငိုၼ်း တီႈပၢၼ်ၸိူဝ်းၼႆႉၼႆၵေႃႈ ၵူၼ်းသမ်ႉပေႃးၼမ် သမ်ႉပေႃးပဵၼ်ထႅဝ်လူင်ဝႆႉ ႁဵတ်းၸိူင်ႉၼၼ်ႁႄႉ ႁႄႉလႄႈ ငိုၼ်းတီႈဢၼ်မီးၼႂ်းယေးငိုၼ်းၼႆႉ မၼ်းတေမုၼ်ဢမ်ႇတၼ်းၼႆၼၼ်ႉၶႃႈၼေႃႈ မၼ်းတေပၼ်ႇဢမ်ႇတၼ်းၶိုတ်း ဢၼ်ၼႆႉၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ငိုၼ်းယွႆႈၼႆႉ မၼ်းႁၢမ်ႈႁဵတ်းႁိုဝ် ယဝ်ႉၵေႃႈ ပိူၼ်ႈၸႂ်ႉတီႈလႂ်ၼႆၶႃႈၼႃႇ။ ၶဝ်လၢတ်ႈဝႃႈ တီႈတႄႉမၼ်း ငိုၼ်းယွႆႈၼႆႉၼႆ မိူဝ်ႈဢွၼ်တၢင်းၼႆႉၵေႃႈ မၼ်းၵေႃႈတေပဵၼ်မိူၼ်ၸိူင်ႉၼင်ႇ ပေႃႈၵႃႉမႄႈၵႃႉၶဝ် ပိူၼ်ႈဢဝ်ငိုၼ်းယွႆႈၼႆႉ ၵႂႃႇလႅၵ်ႈဢဝ်မၢင်ယႂ်ႇႁႃႉ သင်ႁႃႉၼႆ ၸိူဝ်းၼႆႉ မၢင်ၵေႃႉၵေႃႈ လူဝ်ႇၵႃႉလူဝ်ႇၶၢႆ လူဝ်ႇငိုၼ်းထွၼ်ငိုၼ်းၸီးႁႄႉလႄႈ ဢဝ်မၢင်ဢၼ်ယႂ်ႇၼႆႉ ၵႂႃႇလႅၵ်ႈဢဝ်ငိုၼ်းမၢင်ႁႃႈၶၼ် မၢင်ၸွႆႉ သင်ႁႃႉ ၸိူဝ်းၼႆႉႁႃႉၼႆ ပေႃးဝႃႈသိုဝ်ႈသိုဝ်ႈ မၼ်းၵေႃႈဢဝ်ဝႆႉပၼ်တႃႇၵူၼ်းလႅၵ်ႈငိုၼ်းၶဝ် ပဵၼ်ဝႆႉႁဵတ်းၼႆၼႆၼၼ်ႉၼႃႇ။ ပေႃးဝႃႈပဵၼ်ၵူၼ်းယူဝ်းယူဝ်း တီႈပိူၼ်ႈၵႂႃႇထုၵ်ႇငိုၼ်းၼႆၼၼ်ႉတႄႉၵေႃႈ ၵမ်ႈၼမ်ၼႆႉ ယေးငိုၼ်းၼႆႉ ပိူၼ်ႈတေထုၵ်ႇပၼ် ဢၼ်ပဵၼ်ငိုၼ်းမၢင်ယႂ်ႇမၢင်လူင်မၼ်း တေပဵၼ်ႁဵတ်းၼႆ။ ၵူၺ်းၵႃႈဝႃႈ ငဝ်းလၢႆးဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈဢဝ်ငိုၼ်းယွႆႈငိုၼ်းယမ်မႃးထုၵ်ႇပၼ်ၼႆႉ မၼ်းၵေႃႈႁၼ်လႆႈဝႃႈ တီႈၼႂ်းပၢၼ် တီႈၼႂ်းယေးငိုၼ်းၼၼ်ႉ ဢမ်ႇမီးငိုၼ်းယဝ်ႉႁိုဝ် ဢမ်ႇမီးငိုၼ်းဢၼ်မၢင်ယႂ်ႇမၼ်းယဝ်ႉႁိုဝ် ထိုင်တီႈပေႃးလႆႈ ၶွၵ်ႉၶွၵ်ႉၶႄႉၶႄႉ ဢဝ်ငိုၼ်းယွႆႈငိုၼ်းယမ်ဝႃႈ ငိုၼ်းမၢင်ႁၢင်ႈၵေႃႈဢမ်ႇႁူႉ တေလႆႈဝႃႈ ငိုၼ်းဢၼ်ယွႆႈဢၼ်ႁၢင်ႈမၼ်းၵေႃႈ ဢမ်ႇၵိုတ်းယဝ်ႉၼၼ်ႉၼႃႇၼေႃႈ ဢဝ်မႃးပၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းတီႈဢၼ်မႃးထုၵ်ႇငိုၼ်းၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၼိုင်ႈ တီႈဢၼ်လီဝူၼ်ႉႁဵတ်းၼႆၼၼ်ႉၼႃႇၼေႃႈ ငဝ်းလၢႆးလွင်ႈငိုၼ်း ဢၼ်တီႈပဵၼ်ယူႇဝၼ်းမိူဝ်ႈလဵဝ်ၼႆႉၼႆၶႃႈ။ ၵမ်းၼႆႉ ၶဝ်ၵေႃႈၶိုၼ်းလၢတ်ႈၼႄထႅင်ႈဝႃႈ ပေႃးဝႃႈသင်ၸိူင်ႉၼင်ႇဝႃႈ ယေးငိုၼ်းၼႆႉ ႁူပ်ႉထူပ်းတၢင်းယၢပ်ႇၽိုတ်ႇတႄႉတႄႉၼႆ လၢႆးတၢင်းဢွၵ်ႇမၼ်းတႄႉၵေႃႈ မၼ်းၵေႃႈတေမီးမိူၼ်ၸိူင်ႉၼင်ႇဝႃႈ တၢင်းၾၢႆႇယေးငိုၼ်းၵၢင် ဢၼ်ႁွင်ႉဝႃႈ ပႁူဝ်ပၢၼ်ဝႃႈသင်ဝႃႈ ၸိူဝ်းၼႆႉ ယိုၼ်ႈမိူဝ်းမႃးၸွႆႈႁႃႉသင်ႁႃႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ယူႇတီႈယေးငိုၼ်းၵၢင်ၵေႃႈ သမ်ႉလူဝ်ႇၸႂ်ႉငိုၼ်းယူႇႁိုဝ် ၸွင်ႇၶဝ်သမ်ႉတေမႃးၸွႆႈႁိုဝ် ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃတူၺ်းၼႆၶႃႈဢေႃႈ။ ဢၼ်တီႈႁဝ်းၶႃႈမႃးထွမ်ႇလႄႈ မႃးလဵပ်ႈႁဵၼ်းၼႂ်းဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇၸႂ်ႈဝႃႈလၢတ်ႈႁႂ်ႈပီႈၼွင်ႉၶႃႈတူၵ်းၸႂ်ၶႃႈၼႃႇ။ ၶႂ်ႈႁႂ်ႈပီႈၼွင်ႉၶႃႈႁူႉ ႁူႉဝႃႈ ငဝ်းလၢႆးလွင်ႈၵၢၼ်ငိုၼ်းဝၼ်းမိူဝ်ႈၼႆႉဢေႃႈၶႃႈ မၼ်းပဵၼ်ဝႆႉၸိူင်ႉၼႆယူႇဢေႃႈ ႁဵတ်းၼၼ်ဢေႃႈ။ မိူဝ်ႈလဵဝ်ၼႆႉၶႃႈ တေႃႇပေႃးထိုင်ဝၼ်းမိူဝ်ႈၼႆႉ ဝၼ်းထီႉ 19 ဢမ်ႇပႆႇလႆႈႁၼ် ယေးငိုၼ်းၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈၸိူင်ႉႁိုဝ်။ ပေႃးဝႃႈမၼ်းမီးလွင်ႈငဝ်းလၢႆးၶိုၵ်ႉၶၵ်ႉႁႃႉ လွင်ႈသင်သေလွင်ႈလွင်ႈႁႃႉၼႆ ယေးငိုၼ်းၶဝ်ၵေႃႈတေဢွၵ်ႇမႃးပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆၶႃႈၼေႃႈ။ ၵူၺ်းၵႃႈမိူဝ်ႈလဵဝ်တႄႉၵေႃႈ ပႆႇႁၼ်ယေးငိုၼ်းဢွၵ်ႇမႃးပိုၼ်ၽၢဝ်ႇဝႃႈ ယေးငိုၼ်းၼႆႉပဵၼ်ၼႆပဵၼ်ၼႆၵႂႃႇၼႃႇ သင်သင်ၼၼ်ႉၼႆတႄႉၵေႃႈ ဢမ်ႇပႆႇႁၼ်မီးၼင်ႇၵဝ်ႇၼႆၶႃႈဢေႃႈ။ လွင်ႈၶိုပ်ႈၼႃႈမၼ်းတေသိုပ်ႇပဵၼ်ၸိူင်ႉႁိုဝ်မႃးထႅင်ႈဢၼ်ဝႃႈၼၼ်ႉ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၵမ်းၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈ။ ၶၼ်လႅၵ်ႈငိုၼ်းၼႆႉ ပဵၼ်ၶၼ်လႅၵ်ႈငိုၼ်း မိူဝ်ႈၽွင်းၶၢဝ်းယၢမ်း ဝၢႆးဝၼ်း 2 မူင်းၼႆၶႃႈၼေႃႈ။ ဝၢႆးဝၼ်း 2 မူင်းၼႆႉ ပေႃးဝႃႈငိုၼ်း 100,000 ပျႃးၶႃႈၼေႃႈ၊ ငိုၼ်း 100,000 ပျႃးၼႆႉ တေလႅၵ်ႈလႆႈငိုၼ်း တေႃႇလႃႇ US ယူႇ 60 တွၼ်းၼႆၶႃႈဢေႃႈ၊ 60 တွၼ်းၶႃႈ။ ၵမ်းၼႆႉ ပေႃးဝႃႈလႅၵ်ႈငိုၼ်းၶႄႇၼေႃႈ ယွၼ်ႇ ငိုၼ်းယွၼ်ႇၶႃႈၼေႃႈ၊ ငိုၼ်းယွၼ်ႇၼႆႉ 100,000 ပျႃးၼႆႉ လႅၵ်ႈလႆႈငိုၼ်းယွၼ်ႇ 390 ယွၼ်ႇၼႆၶႃႈ။ ပေႃးဝႃႈ 100,000 ပျႃး လႅၵ်ႈငိုၼ်းထႆး လႅၵ်ႈငိုၼ်းထႆးသမ်ႉ တေလႅၵ်ႈလႆႈငိုၼ်းထႆးယူႇ 1,907 ဝၢတ်ႇၼႆၶႃႈဢေႃႈ၊ 1,907 ဝၢတ်ႇၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ ငိုၼ်းမၢၼ်ႈ ငိုၼ်းၸၢတ်ႈ တူၵ်းႁႅင်းၵေႃႈဝႃႈလႆႈၶႃႈၼႃႇ။ ႁဝ်းၶႃႈယွၼ်းၸႂ်ႉၶေႃႈၵႂၢမ်းဝႃႈ တူၵ်းႁႅင်းၵေႃႈဝႃႈလႆႈၼေႃႈ၊ ဢမ်ႇထိုင် 2,000 ယဝ်ႉၼႆၶႃႈ။ ၵွပ်ႈၼၼ် ၼႆႉၶႃႈ ပဵၼ်ငဝ်းလၢႆးၵၢၼ်ငိုၼ်း ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တေၶႂ်ႈယွၼ်းလၢတ်ႈဢိတ်းၼိုင်ႈ ၶၼ်ငိုၼ်းတီႈဢၼ်ၶၢဝ်ႇသၢႆမွၵ်ႇႁွမ် တူၺ်းပၼ်ပီႈၼွင်ႉႁဝ်းၶႃႈၼႆႉ ၶႃႈႁဝ်းတူၺ်းတီႈၼႂ်းၵူးၵိူဝ်ႇ။ ပေႃးပီႈၼွင်ႉၶႃႈလႅၵ်ႈတႄႉတႄႉတႄႉၵေႃႈ တေမီးလွင်ႈလႅၵ်ႈလၢႆႈဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈယူႇတီႈငိုၼ်းမၢၼ်ႈသေ လႅၵ်ႈငိုၼ်းထႆးတႄႉၵေႃႈ ယင်းတေဢမ်ႇလႆႈထိုင် 1,900 ဝၢတ်ႇၵေႃႈပဵၼ်လႆႈၼႆၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်း မိူဝ်ႈၶၢဝ်းယၢမ်းဝၢႆးဝၼ်း 2 မူင်း ဝၼ်းထီႉ 19 ဝႃႈၸိူင်ႉၼႆ။ ဢၼ်လီပၵ်းတႃတူၺ်းထႅင်ႈဢၼ်ၼိုင်ႈၼႆႉသမ်ႉ ပဵၼ်ဢီႈသင် ပဵၼ်လွင်ႈၶမ်းၶႃႈ။ ၶၼ်ၶမ်းၼႆႉ ၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ။ 1 ၸူဝ်ႈမူင်း 2 ၸူဝ်ႈမူင်းၼႆႉၵူၺ်းၵေႃႈ မီးလွင်ႈလႅၵ်ႈလၢႆႈၼေႃႈ။ ႁဝ်းၶႃႈတေဢွၼ်ပီႈၼွင်ႉၶႃႈမႃးတူၺ်းၶႃႈ။ ဢၼ်ၼႆႉၵေႃႈယူႇတီႈႁၢင်ႈၶမ်းၶႃႈၼေႃႈ၊ ႁၢင်ႈၶမ်းသွႆႇထႅတ်ႉၼႆၶႃႈၼႃႇ၊ ၶဝ်တႅမ်ႈတၢင်ႇဝႆႉ။ ပေႃးဝႃႈပီႈၼွင်ႉၶႃႈတူၺ်းၼႆ ၾၢႆႇသၢႆႉမိုဝ်းၼေႃႈ ၾၢႆႇသၢႆႉမိုဝ်းပီႈၼွင်ႉႁဝ်းၶႃႈၼႆႉ တေပဵၼ်မိူဝ်ႈၶၢဝ်းယၢမ်းၵၢင်ၼႂ် 9 မူင်းၶႃႈ။ ၵၢင်ၼႂ် 9 မူင်း ၸႂ်ႈယဝ်ႉၶႃႈ။ ၾၢႆႇၶႂႃမိုဝ်းၼႆႉသမ်ႉပဵၼ် ဝၢႆးမိူဝ်ႈၵၢင်ဝၼ်းၼေႃႈ 12 မူင်း 10 ၼႆႉ ႁဝ်းၶႃႈမႃးတူၺ်းၶႃႈၼႃႇ။ ၶၼ်ၶမ်း ႁၢၼ်ႉၶမ်းၶဝ်ၼႆႉ တေမီးယူႇသီႇတီႈၼေႃႈ။ ႁဝ်းတူၺ်းတေမီးတႃႈၵုင်ႈ ဝဵင်းလိူဝ်ႇ တူၼ်ႈတီး လႃႈသဵဝ်ႈၼႆၶႃႈၼေႃႈ။ တီႈတႃႈၵုင်ႈၼႆႉ မိူဝ်ႈၵၢင်ၼႂ် 9 မူင်းၼႆႉ ၶမ်းတႅင်ႈၼႆႉၶႃႈၼႃႇ 1 ၵျၢပ်ႈၼႆႉ 1,585,000 ၼႃႇ။ ၽိူဝ်ႇဝႃႈထိုင်မႃးၶၢဝ်းယၢမ်းတဵင်ႈဝၼ်းၼႆႉ ပဵၼ် 1,588,000 ၶႃႈ။ ၶမ်းႁၢင်ႈၶိူင်ႈ 1 ၵျၢပ်ႈ မိူဝ်ႈၵၢင်ၼႂ်ၼႆႉ 1,492,000၊ ၽိူဝ်ႇထိုင်မႃး 12 မူင်း 10 ပဵၼ် 1,494,500 ၼႆၶႃႈဢေႃႈ။ ၶၼ်ၶမ်းၶိုၼ်ႈၶႃႈၼႃႇ ၶိုၼ်ႈမႃး။ ၵမ်းၼႆႉ ႁဝ်းမႃးတူၺ်းတီႈဝဵင်းလူင်တူၼ်ႈတီး၊ ဝဵင်းလူင်တူၼ်ႈတီး မိူဝ်ႈ 9 မူင်းၸဝ်ႉၼႆႉ 1 ၵျၢပ်ႈ ၶမ်းတႅင်ႈၼႃႇ 1 ၵျၢပ်ႈ 1,570,000 ၼေႃႈ။ ၽိူဝ်ႇဝႃႈ 12 မူင်းပၢႆၼႆႉ ၸင်ႇပဵၼ် 1,587,000 ၼႆၶႃႈဢေႃႈ။ ၶမ်းႁၢင်ႈၶိူင်ႈၵေႃႈ မိူဝ်ႈၵၢင်ၸဝ်ႉၼႆႉ 1,477,500၊ ၽိူဝ်ႇထိုင်မႃးၵၢင်ဝၼ်းသမ်ႉ 1,493,500 ဝႃႈၸိူင်ႉၼႆ။ ဢေႃႈၶႃႈ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈ။ ၶၼ်ၶမ်းၵေႃႈ လီသူၼ်ၸႂ် လီပၵ်းတႃတူၺ်းၶႃႈၼေႃႈ။ ၶၼ်မၼ်းၼႆႉ ၶိုၼ်ႈလူင်း ၶိုၼ်ႈလူင်း ၶိုၼ်ႈလူင်းၼႆ 1 ၸူဝ်ႈမူင်း 1 ၸူဝ်ႈမူင်းၼႆႉ ၶႂ်ႈဝႃႈလႅၵ်ႈလၢႆႈၼေႃႈ မီးလွင်ႈလႅၵ်ႈလၢႆႈယူႇတႃႇသေႇ ပဵၼ်ႁဵတ်းၼႆၶႃႈဢေႃႈ။ ၶႃႈ ၵေႃႈယွၼ်းလၢတ်ႈထႅင်ႈၵမ်းၼိုင်ႈၼႃႇ ဢၼ်တီႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈငိုၼ်းလွင်ႈတွင်းလွင်ႈႁၢင်ႈၸိူဝ်းၼႆႉတႄႉၵေႃႈ ပီႈၼွင်ႉၶႃႈၵေႃႈ ယႃႇပေတူၵ်းၸႂ်ႁႅင်းႁေ ပဵၼ်ၶီၶီငဝ်ငဝ် ၸႂ်ဢမ်ႇလီၸိူဝ်းၼႆႉၶႃႈၼေႃႈ။ ၵေႃႈမႆႈၸႂ်ထိုင်ပီႈၼွင်ႉၶႃႈၵူႈၵေႃႉၶႃႈ။ ၶႃႈၵေႃႈႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉဝႃႈ ငဝ်းလၢႆးၵၢၼ်ငိုၼ်းၼႂ်းဝၼ်းမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉၼႆဢေႃႈ ၼႆႁဵတ်းၼႆၶႃႈၼႃႇ။ ပေႃးထႅင်ႈၶလိပ်ႉၼိုင်ႈ ထႅင်ႈတွၼ်ႈၼိုင်ႈ ႁဝ်းၶႃႈတေမႃးတူၺ်းဝႃႈ လွင်ႈႁူမ်ႇလူမ်ႈႁဝ်း ႁဝ်းထုၵ်ႇလီလႆႈႁၢင်ႈႁႅၼ်းဝႆႉၸိူင်ႉႁိုဝ် ၼႆၸိူဝ်းၼႆႉၼေႃႈ။ ၽွင်းငဝ်းလၢႆးတီႈပဵၼ်ယူႇၸိူင်ႉၼႆၼႆႉၼႆၶႃႈ။ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။